မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢီႇရၢၼ်းပိုၼ်ၽၢဝ်ႇဝႃႈ ယိုဝ်းတူၵ်းလႆႈ ႁိူဝ်းမိၼ်ဢမေႇရိၵၢၼ်ႇ 12 လမ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ၽူႈမီးပုၼ်ႈၽွၼ်းတီႈမိူင်းထႆး ပၼ်ၾၢင်ႉဝႃႈ လွင်ႈတႅမ်ႈတၢင်ႇလႃႇဝႃႈ လူမဝ်ပိူၼ်ႈ ၸၢင်ႈၺႃးတၢမ်ႇၶွၵ်ႈသုင်ထိုင် 5 ပီ မၢပ်ႇမႂ်ငိုၼ်းသုင်ထိုင် 200,000 ဝၢတ်ႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢီႇရၢၼ်းပိုၼ်ၽၢဝ်ႇဝႃႈ ယိုဝ်းတူၵ်းလႆႈ ႁိူဝ်းဢမေႇရိၵၢၼ်ႇ 12 လမ်း။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတၢင်ဢီႇရၢၼ်း ဢၼ်မီးဝႆႉယူႇတီႈမိူင်း ပၼ်ႇၵေႇတီးယႃးၶႃႈ လႆႈတၢင်ႇၶလိပ်ႉဝီႇတီႇဢူဝ်ႇ တီႈဢၼ်ပီႈၼွင်ႉၸၢဝ်းဢီႇရၢၼ်း ယိပ်းတၢင်းတုင်း ၸွမ်ပိဝ် ၼႃႈႁိူဝ်းမိၼ် လႄႈတင်း ႁႄႇလီႇၶွပ်ႉတႃႇ ၶွင်ဢမေႇရိၵၢၼ်ႇ တီႈဢၼ်ထုၵ်ႇၺႃးႁဵတ်းႁၢႆႉ ၵၢင်ပၢင်ႇလၢႆႇသၢႆး ထႃႇပၢတ်ႉ တၢင်းပွတ်းတွၼ်ႈတႂ်ႈၶွင် ၸႄႈတွၼ်ႈ ဢိတ်ႉသ်ၾႃႇႁၢၼ်ႇ ၼႆၶႃႈ။ ပေႃးယဝ်ႉၵေႃႈ တႅမ်ႈၶေႃႈၵႂၢမ်းပႃးဝႃႈ ၸၢမ်းတူၺ်းထႅင်ႈၵမ်း ႁဝ်းတေၼႄႁႂ်ႈသူၸဝ်ႈႁၼ်ဝႃႈ ဢီႇရၢၼ်းၼႆႉ ပဵၼ်မိူင်းငရၢႆးလူင် တွၼ်ႈတႃႇသူၸဝ်ႈ ၼႆဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ထတ်ႉၼိမ်း ၼႆၼေႃႈ ၵေႃႈလႆႈတႅမ်ႈတၢင်ႇပႃးဝႃႈ ၼႆႉၵေႃႈတေလႆႈဝႃႈ ပဵၼ်လွင်ႈတိုၵ်ႉၶိုၵ်ႉ ၼႂ်းပိုၼ်းဢမေႇရိၵၢၼ်ႇၵေႃႈဝႃႈလႆႈ။ လိူဝ်သေၼၼ်ႉၼႆ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈၶူၼ်ႉၶႂႃႉလၢတ်ႈဢွၵ်ႇမႃးဝႃႈ တၢင်းၾၢႆႇသိုၵ်းဢီႇရၢၼ်းၶဝ်ၼၼ်ႉၶႃႈ လႆႈယိုဝ်းတူၵ်းပႅတ်ႈ ႁိူဝ်းမိၼ်ဢမေႇရိၵၢၼ်ႇၵႂႃႇၼႆႉ ႁူမ်ႈတင်းမူတ်းၵေႃႈပဵၼ်ယူႇ 12 လမ်း ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈၼႃႇ။ ၼႆႉတႄႉၵေႃႈပဵၼ်ၾၢႆႇဢီႇရၢၼ်းဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈၼႂ်းမိူင်းထႆးၵေႃႈလႄႈသင် ဢမ်ႇၼၼ်ၵေႃႈယူႇဝႆႉတီႈမိူင်းလႂ်ၵေႃႈယဝ်ႉၼႆၶႃႈၼေႃႈ ႁူႉဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပလိၵ်ႈၸၢတ်ႈၸိုင်ႈမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ သင်ဝႃႈဢၼ်ၽူတ်ႉၶႃႈၼေႃႈ တႅမ်ႈတၢင်ႇလႃႇဝႃႈ လူမဝ် ၵၢဝ်ႇၼႄ သႄႉသွမ်း လၢတ်ႈၶိတ်ႈလၢတ်ႈပၢႆႇ ထိုင်တီႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉ လႆႈတၢင်းဢၢႆ လႆႈတၢင်းပိူၼ်ႈပွင်ႇၸႂ်ၶဝ်ႈၸႂ်ၽိတ်း လႆႈတၢင်းပိူၼ်ႈၸင်း တိူဝ်ႉၶိုၵ်ႉသရေႇၼႃႈတႃၸိုဝ်ႈသဵင် ပေႃးဝႃႈၼႆၸိုင်ၼႆ ၸၢင်ႈၺႃးတူတ်ႈတၢမ်ႇၶွၵ်ႈသုင်ထိုင် 5 ပီ မၢပ်ႇမႂ်ငိုၼ်း 200,000 ဝၢတ်ႇ ၼႆယဝ်ႉၶႃႈဢေႃႈ။ လွၵ်းလၢႆးႁပ်ႉမိုဝ်း သင်ဝႃႈၺႃးပိူၼ်ႈႁဵတ်းတေႃႇၸိူင်ႉၼင်ႇတီႈဢၼ်ဝႃႈမႃးၼႆႉၶႃႈၼႃႇ။ ၶေႃႈထီႉၼိုင်ႈၼႆႉၵေႃႈ ယႃႇပေၵႂႃႇလႃႇဝႃႈ တွပ်ႇထဵင်သင်ၶဝ်ၶိုၼ်းၶႃႈ။ ၶေႃႈထီႉသွင်ၼႆႉၵေႃႈ ႁႂ်ႈလႆႈၵဵပ်းဝႆႉ သၢၵ်ႈသေႇလၵ်းထၢၼ်မၼ်း ၵူႈၸိူဝ်ႉၵူႈပိူင်ၶႃႈၼေႃႈ။ ဢမ်ႇဝႃႈတေပဵၼ်ၶေႃႈၵႂၢမ်းတီႈဢၼ်ၶဝ်တႅမ်ႈတၢင်ႇႁႃႉ ၶွမ်းမႅၼ်ႉတီႈဢၼ်ပိူၼ်ႈတႅမ်ႈတၢင်ႇ တီႈမၼ်းတိူဝ်ႉၶိုၵ်ႉသရေႇၼႃႈတႃႁဝ်းလႄႈ ၸိူင်ႉၼႆၼေႃႈ။ ထီႉသၢမ်ၼႆႉၵေႃႈ ဢဝ်ၶေႃႈမုၼ်း သၢၵ်ႈသေႇလၵ်းထၢၼ် တင်းသဵင်ႈတင်းမူတ်းၼႆႉ ၵႂႃႇတီႈႁူင်းပလိၵ်ႈၶႃႈ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၵမ်းလဵဝ် ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 တၢင်ႇဝႆႉၼႆၶႃႈ။ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ပွၵ်ႈမၢင်လၢႆးၶႃႈၼေႃႈ ႁဝ်းၶႃႈ ၵႂႃႇတႅမ်ႈတၢင်ႇႁႃႉၼႆ ပီႈၼွင်ႉၶႃႈတေႁၼ်မႅၼ်ႈၸႂ်ၶႃႈ။ မၢင်ၵေႃႉၼႆႉ တႅမ်ႈလႃႇၵေႃႉၼၼ်ႉၵေႃႉၼႆႉ ၵေႃႉၼၼ်ႉၵေႃႉၼႆႉ မၢင်ၵေႃႉၼႆႉ ဢဝ်တၢင်းၶႅပ်းႁၢင်ႈပိူၼ်ႈ ဢဝ်တၢင်းႁၢင်ႈၽဵၵ်ႇပိူၼ်ႈ ဝႃႈသင်ဝႃႈၸိူင်ႉၼႆ ၵႂႃႇတႅမ်ႈတၢင်ႇႁႃႉၵေႃႈလႃႇဝႃႈ မၢင်ၸိူဝ်းၵေႃႈ ဢမ်ႇပႆႇႁူႉလွင်ႈႁူႉတၢင်းဢီႈသင်ၸွမ်း ၵႂႃႇလႃႇၵႂႃႇဝႃႈၸွမ်းၼႆၶႃႈၼႃႇ။ ဢေႃႈ သိုပ်ႇၼႆႉၵႂႃႇတႄႉၵေႃႈ ၶႂ်ႈယွၼ်းပွင်ႇလႅင်းပၼ်ၽူႈပၼ်ႁႅင်းၶႃႈႁဝ်းၶႃႈၼေႃႈ ႁႂ်ႈလႆႈႁူႉဝႆႉၶႃႈၼႃႇ။ ႁူႉဝႆႉၶႅၼ်းလီလိူဝ်သေဝႆႉႁူႉၶႃႈၼေႃႈ။ ဢၼ်ၼႆႉၼႆႉ လီမႆႈၸႂ်ယူႇၼင်ႇၵဝ်ႇၶႃႈၼႃႇ။ ႁဵတ်းသင်ၼႆ ပေႃးဝႃႈပိူၼ်ႈဢမ်ႇတၵ်ႉသီႉတၵ်ႉသဵင် ပေႃးမိူၼ်ၸိူင်ႉဝႃႈ ႁဝ်းတႅမ်ႈတၢင်ႇဝႃႈႁင်းပိူၼ်ႈၶႃႈၼေႃႈ ပိူၼ်ႈမႃးဝႃႈႁင်းႁဝ်းၶိုၼ်း ႁဵဝ်ၵေႃႈ ယႃႇပေတႅမ်ႈၸိူင်ႉၼၼ် ယႃႇပေဝႃႈၸိူင်ႉၼၼ် လူပ်ႉၶိုၼ်းၼႆ မွတ်ႇၶိုၼ်းၼႆ ဢၼ်ၼႆႉယင်းၶႅၼ်းၶႃႈၼႃႇ ၵူႈၵေႃႉ။ ဢၼ်တီႈဝႃႈပိူၼ်ႈလၢတ်ႈတႂ်ႈလၢတ်ႈၼိူဝ် သင်သေမဵဝ်းႁေလႄႈ ပိူၼ်ႈၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၵမ်းလဵဝ် ႁူႉတူဝ်ထႅင်ႈၵမ်းၵေႃႈ ၽူႈမီးပုၼ်ႈၽွၼ်းပလိၵ်ႈၶဝ် မႃးမီးဝႆႉယူႇတီႈၼႃႈႁိူၼ်းၼႆႉ ၼႆႉၼႆႉ မၼ်းၸၢင်ႈႁိုဝ်ဝႄႈယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ၼႆၶႃႈၼႃႇ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ တေႃႈၼင်ႇၵေႃႉၼၼ်ႉၵေႃႉၼႆႉၵေႃႈ ယင်းႁဵတ်း ၵေႃႉၼၼ်ႉၵေႃႉၼႆႉၵေႃႈယင်း ဢၼ်ၼၼ်ႉမၼ်းပဵၼ်လွင်ႈပိူၼ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈ ႁႃယၢပ်ႇၼႆၼႃႇ။ မၢင်ၸိူဝ်းၵေႃႈဝႃႈ ဢလူဝ်း ပိူၼ်ႈဢမ်ႇလႃႈလီႈၵႂႃႇတိူင်ႇၵႂႃႇလၢတ်ႈယူႇ ပီႈၼွင်ႉတႆးႁဝ်းလႄႈ ၸိူဝ်းၼႆႉ ၶႅၼ်းၼႃႇဝႃႈ လႃႇလႃႇဝႃႈလႃႇ ဢူဝ်ႈ ၶဝ်တေဢမ်ႇၵႂႃႇတိူင်ႇၼႃႇ ယႃႇပေဝႃႈၸိူင်ႉၼၼ်ၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၼင်ႇပီႈၼွင်ႉတႆး တီႈဢၼ်ယူႇဝႆႉတီႈၼႂ်းမိူင်းထႆး တီႈဢၼ်ပိူၼ်ႈမီးဝတ်းဝႆႉတဵမ်ထူၼ်ႈၼႆႉ ဢလူဝ်း မၢင်ၵေႃႉၼႆႉ မိူဝ်ႈလဵဝ်ပိူၼ်ႈလႅတ်းၼႃႇၶႃႈၼေႃႈ မီးလွင်ႈမီးတၢင်းဢီႈသင်ၼႆ ပိူၼ်ႈၵေႃႈဢဝ်သၢၵ်ႈသေႇလၵ်းထၢၼ် ႁဵဝ်ၵေႃႈ ၶိုၼ်ႈႁူင်းပလိၵ်ႈၵမ်းလဵဝ်ယဝ်ႉၶႃႈ ပီႈၼွင်ႉ။ ႁဵတ်းသင်လႄႈဝႃႈၸိူင်ႉၼၼ်ၸႂ်ႈ ၾၢႆႇၼိုင်ႈၵေႃႈလႆႈငိုၼ်းၼႃႇ ပိူၼ်ႈၵူၼ်းၵေႃႉဢၼ်လႃႇဝႃႈဢွၼ်ႊလၢႆႊ ဝႃႈလႃႇဝႃႈပိူၼ်ႈၼႆႉၶႃႈၼႃႇ ၸၢင်ႈယၢမ်းမၢပ်ႇမႂ်ထိုင် 200,000 ဝၢတ်ႇဢႃႇ ပီႈၼွင်ႉ။ ပိူၼ်ႈၵေႃႈလႆႈငိုၼ်းလူး ၶႃႈၵႂႃႇဢၢၼ်ႇတူၺ်းၼႂ်းၶွမ်းမႅၼ်ႉ ဢၼ်သိုဝ်ႇထႆးၶႃႈၼေႃႈ ပိူၼ်ႈပိုၼ်ၽႄႈၼႆႉ ပိူၼ်ႈဝႃႈ ဢလူဝ်း မီးၽႂ်လႆႈလႃႇဝႃႈႁဝ်းႁႃႉၼႆႉၼေႃႈ တႃႇၶႂ်ႈမီးပိူၼ်ႈမႃးလႃႇမႃးဝႃႈႁဝ်းဢႃႈ ႁဝ်းၶႂ်ႈၵႂႃႇၸွႆႈတြႃးၶဝ် ႁဝ်းၶႂ်ႈလႆႈငိုၼ်းၼႆ မၢင်ၵေႃႉဝႃႈၸိူင်ႉၼၼ်ပႃးထႅင်ႈလူးၵွၼ်ႇၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ႁဝ်းႁႃးပီႈၼွင်ႉ ပေႃးတေလႆႈႁပ်ႉႁူႉလႆႈၾၢင်ႉၵၼ်ၶႃႈၼေႃႈ ၵေႃႈမႃးပိုၼ်ၽႄႈၼႆၶႃႈၼႃႇ။ ၵမ်းၼႆႉသမ်ႉ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း မိူၼ်ၸိူင်ႉၼင်ႇမိူဝ်ႈဝႃးၼႆႉၶႃႈ တီႈဢၼ်ႁဝ်းၶႃႈလႆႈလဵပ်ႈႁဵၼ်းၵၼ်ၵႂႃႇ မိူဝ်ႈတႄႇမၼ်းၼႆႉ ႁဝ်းၵေႃႈထၢင်ႇဝႃႈပိူၼ်ႈမႃးပၼ်ၾၢင်ႉၵၼ်ယူဝ်းယူဝ်းၵႃႈၼၼ်ႉၵူၺ်းၼေႃႈ ဢၵျွင်းဝႃႈမၼ်းမီးမၢႆမီႈၼႆႉ သုမ်ႇငမ်းပႃးၸွမ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆးသမ်ႉဝႃႈ တီႈၼွၵ်ႈမိူင်းသမ်ႉဝႃႈၶႃႈၼေႃႈ ၼင်ႇႁိုဝ်တူင်ႇဝူင်းၵူၼ်းပိူၼ်ႈသမ်ႉပေႃးတေႁၢင်ႈလီ ၼင်ႇႁိုဝ်တူင်ႇဝူင်းပိူၼ်ႈပေႃးတေမီးလွင်ႈယဵင်ႇငႄႈ ႁႂ်ႈမေႃလၢတ်ႈမေႃၸႃတေႃႇၵၼ် တႅမ်ႈၶေႃႈၵႂၢမ်းဢၼ်လီဢၼ်ငၢမ်းတေႃႇၵၼ်ၶႃႈၼေႃႈ မီးၾိင်ႈယၢမ်ႈတီႈလီ ဢၼ်ဝႃႈၼႆႉ ပိူၼ်ႈႁူၺ်းသူၼ်းၵၼ်ယူဝ်းယူဝ်းၵူၺ်းဢမ်ႇၵႃး ပိူၼ်ႈဢဝ်မၢႆမီႈသုမ်ႇငမ်းပႃးၼႆၶႃႈၼေႃႈ ပီႈၼွင်ႉၼေႃႈ။ ၵွပ်ႈၼၼ်ဢေႃႈၶႃႈ ယူႇတီႈလႂ်မိူင်းလႂ်သမ်ႉဝႃႈ ပဵၼ်ၵူၼ်းယဵင်ႇငႄႈၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ မိူၼ်ၼင်ႇၶေႃႈထီႉၼိုင်ႈၶႃႈၼေႃႈ တႅမ်ႈ မိူၼ်ၸိူင်ႉၼင်ႇဝႃႈ ၵႂႃႇယုင်ႈတေႃးသႃႉပိူၼ်ႈ ႁဵတ်းၸိူင်ႉၼႆၼႃႇ ၵႂႃႇၵႅင်ႈႁဵတ်းႁႂ်ႈပိူၼ်ႈၸႂ်ၸႃႉၸႂ်လမ် ၵႂႃႇလၢတ်ႈၶိတ်ႉလၢတ်ႈပၢႆႇပိူၼ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၶေႃႈထီႉသွင်ၼႆႉၵေႃႈ ၵၢဝ်ႇၼႄပိူၼ်ႈၶႃႈ။ မိူၼ်ၸိူင်ႉၼင်ႇၵူၼ်းမၢင်ၵေႃႉၼႆႉ ၶဝ်ယင်းဢမ်ႇႁူႉတူဝ်ၼႃႇဝႃႈ ၼၼ်ႉၼႆႉ မၼ်းလၵ်ႉၸိူင်ႉၼၼ်ၸိူင်ႉၼႆ မၼ်းၵႂႃႇလၵ်ႉၶူဝ်းပိူၼ်ႈၸိူင်ႉၼႆ မၼ်းၵႂႃႇဝႃႈပိူၼ်ႈၸိူင်ႉၼႆ မၼ်းႁဵတ်းၸိူင်ႉၼႆ မၼ်းႁဵတ်းၸိူင်ႉၼႆၼႆ လူၺ်ႈတီႈပိူၼ်ႈဢမ်ႇလႆႈႁဵတ်းတႄႉ ႁဵတ်းၼႆၼႃႇ။ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ မၼ်းတေမီးဢမ်ႇၸႂ်ႈ ၵူၼ်းမၢင်ၵေႃႉၼႆႉ ပေႃးဝႃႈဢမ်ႇလႆႈၸႂ်ၵေႃႉၼၼ်ႉၵေႃႉၼႆႉယဝ်ႉၼႆၵေႃႈ ၶႂ်ႈယႃႉၸိုဝ်ႈသဵင်ပိူၼ်ႈ ၶႂ်ႈယႃႉသရေႇပိူၼ်ႈၼႆၼႃႇ။ မၢင်ၵေႃႉၼႆႉပဵၼ်ၵႂႃႇလၢတ်ႈႁဵတ်းၸိူင်ႉၼႆၼေႃႈ ၵေႃႉၼႆႉပဵၼ်ၼႆ ဢီႈၼၼ်ႉပဵၼ်ၼႆ ဢီႈၼီႈပဵၼ်ၼႆၼႆ သိုပ်ႇၼႆႉၵႂႃႇလႆႈဢမ်ႇလႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉသမ်ႉၼႆ ၵႂႃႇၵႅတ်ႇၵင်ႈပိူၼ်ႈ မိူၼ်ၸိူင်ႉၼင်ႇဝႃႈ ဢမ်ႇပၼ်ပိူၼ်ႈသၢင်ႈလၢင်းႁဵတ်းၼႆၼေႃႈ ဢမ်ႇပၼ်ပိူၼ်ႈလၢတ်ႈထႅင်ႈႁဵဝ်ႈၵေႃႈ ၸဝ်ႈၵဝ်ႇဝႃႈပိူၼ်ႈယူႇၾၢႆႇလဵဝ်ႁဵတ်းၼႆၶႃႈ။ ၵမ်းၼႆႉၶေႃႈထီႉသီႇၼႆႉၵေႃႈ ဢဝ်ၶေႃႈၵႂၢမ်းလပ်ႉပိူၼ်ႈၼႆႉမႃးပိုၼ်ၽႄႈၼေႃႈ။ ၶေႃႈထီႉႁႃႈၼႆႉၶႃႈ လႅၼ်ပိူၼ်ႈ မိူၼ်ၸိူင်ႉၼင်ႇဝႃႈ မွၵ်ႇလၢတ်ႈၶေႃႈၵႂၢမ်းၵဝ်းလႅၼ် ႁဵဝ်ႈၵေႃႈ ဢဝ်လွင်ႈလပ်ႉပိူၼ်ႈမႃးပိုၼ်ၽႄႈ ႁဵတ်းႁႂ်ႈပိူၼ်ႈလႆႈဢူၵ်းလႆႈဢၢႆ လႄႈၸိူင်ႉၼႆၶႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈၶႃႈၼႃႇ ဢဝ်ဢၵွင်ႉပၼ်းၶျီးၶွင်ပိူၼ်ႈၼႆႉၶႃႈ လွမ်ၸႂ်ႉၶူဝ်းပိူၼ်ႈၼႆႉၶႃႈ။ ယဝ်ႉၵေႃႈႁဵတ်းဢၵွင်ႉပၼ်းၶျီးဢၼ်တူႉဢၼ်ပွမ်မၼ်း ႁဵဝ်ႈၵေႃႈ ၵႂႃႇလႃႇၵႂႃႇဝႃႈၵႂႃႇၵဝ်းပိူၼ်ႈႁဵတ်းၼႆၼေႃႈ။ ၼႂ်းၶေႃႈထီႉၸဵတ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းတေႁၼ်မႅၼ်ႈၶႃႈၼေႃႈ။ မၢင်ၵေႃႉၼႆႉ ပိုတ်ႇဢၵွင်ႉ ဢဝ်ႁၢင်ႈပိူၼ်ႈမႃးသႂ်ႇ ဢဝ်ၸိုဝ်ႈသင်သိင်သႂ်ႇၵေႃႈ ဢမ်ႇႁူႉဝႃႈ ဢမ်ႇၼႄတူဝ်ၸဝ်ႈၵဝ်ႇတႄႉ ႁဵဝ်ႈၵေႃႈ ၵႂႃႇတႅမ်ႈလႃႇပိူၼ်ႈ ၵႂႃႇဝႃႈပိူၼ်ႈ ၽူတ်ႉဝႃႈပိူၼ်ႈၼႆၼႃႇ။ မိူဝ်ႈၵူႈပွၵ်ႈႁဵတ်းလႆႈယူႇဝႃႈၼႆသေတႃႉ မိူဝ်ႈလဵဝ်တႄႉၵေႃႈ ဢမ်ႇလႆႈယဝ်ႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၸႂ်ႈၶႃႈ။ ပေႃးဝႃႈပိူၼ်ႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ၸၢင်ႈႁူႉလႆႈၵမ်းလဵဝ်ၶႃႈၼႃႇ ဝႃႈသူၸဝ်ႈၼႆႉ ပဵၼ်ၽူႈလႂ်ၽႂ် ယူႇဝႆႉတီႈလႂ်ၼႆၶႃႈၼေႃႈ။ ဢၼ်ပလိၵ်ႈၾၢႆႇသၢႆႇပႃႇၶဝ်ၼၼ်ႉၶႃႈၼႃႇ ၶဝ်ၸၢင်ႈႁူႉလႆႈၵမ်းလဵဝ်ၶႃႈဢေႃႈ။ မိူၼ်ၸိူင်ႉဝႃႈ ၸဝ်ႈၵဝ်ႇဢဝ်ၾူၼ်းဢၼ်လႂ်သေၵေႃႈ ၸႂ်ႉတိုဝ်းၽဵၵ်ႉဢၼ်ၼႆႉ ၸႂ်ႉၶွမ်း မၼ်းတေမီးမၢႆၶွမ်းမၢႆၾူၼ်းၼႆ ႁႅင်းႁဵတ်းၼႆၼႃႇ ပိူၼ်ႈႁူႉလႆႈၵမ်းလဵဝ်ၼႆၶႃႈၼႃႇ။ ယဝ်ႉၵေႃႈမႃးထႅင်ႈၶေႃႈၼိုင်ႈ လွၵ်ႇငိုတ်ႈၶႃႈ။ တႅမ်ႈတၢင်ႇလႃႇဝႃႈ လွၵ်ႇငိုတ်ႈပိူၼ်ႈ။ ပေႃးယဝ်ႉၵေႃႈထႅင်ႈၶေႃႈၼိုင်ႈၶႃႈၼေႃႈ မိူၼ်ၸိူင်ႉဝႃႈ တႅမ်ႈတၢင်ႇ လူလၢႆပိူၼ်ႈႁဵတ်းၼႆ တူဝ်ယၢင်ႇပိူင်တႅၵ်ႈမၼ်း ဢူၺ်း ဢေးသူ မိူၼ်ၸိူင်ႉဝႃႈ လၢတ်ႈတႂ်ႈသိၼ်ႈတႂ်ႈသိူဝ်ႈႁၢင်ႈႁဵတ်းၼႆၶႃႈ ၵူႈၵေႃႉ မိူၼ်ၸိူင်ႉဝႃႈ ဢေးၼၼ်ႉ ၵူၼ်းယႂ်ႇၼူမ်းယႂ်ႇ သင်သိင်ႁူႉၼေႃႈ လၢတ်ႈၵႂၢမ်းလူလူမဝ်မဝ်ပိူၼ်ႈ ဢမ်ႇမီးလွင်ႈၼပ်ႉယမ်ၼပ်ႉထိုဝ်ပိူၼ်ႈ ဝႃႈသင်ဝႃႈႁဵတ်းၼႆၼေႃႈ။ ဢၼ်ၼႆႉၵေႃႈ သတိၶႃႈ။ မိူဝ်ႈလဵဝ်ၼႆႉ မၼ်းမီးမၢႆမီႈသုမ်ႇငမ်းပႃးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။